မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ မိူဝ်ႈၶမ်ႈၶိုၼ်းလိုၵ်ႉဝၼ်းထီႉ 16 ယၢင်ႈၸူး တဵင်ႈၶိုၼ်းၸၢႆႉဝၼ်းထီႉ 17 ၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၵူၼ်းၼုမ်ႇသၢမ်ၵေႃႉ ထုၵ်ႇၺႃးၽၼ်းႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းႁႃတူဝ်ၵူၼ်းႁဵတ်းမၼ်းၼၼ်ႉ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈၸွမ်းႁႃယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်သေ ၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ ၵူၼ်းႁဵတ်းၼၼ်ႉပဵၼ်ၵူၼ်းၼုမ်ႇတႆး ဝႃႈၸိူင်ႉၼႆၶႃႈ။ လွင်ႈၼႆႉၼႆႉ မၼ်းပဵၼ်လွင်ႈယႂ်ႇၸိူင်ႉႁိုဝ် မၼ်းၸၢင်ႈတိူဝ်ႉၶိူၵ်ႈတေႃႇတူင်ႇဝူင်းၸိူင်ႉႁိုဝ် ငဝ်းလၢႆးလွင်ႈၵူၼ်းပၢႆႈၽေး ၵူၼ်းယၢၼ်မိူင်း လူၵ်ႈလုမ်ႈၾႃႉ မိူဝ်ႈလဵဝ်ၶႃႈလူး သမ်ႉပဵၼ်ၸိူင်ႉႁိုဝ် ဢၼ်ႁဝ်းၶႃႈၵိုင်ႇလီလႆႈႁူႉလႆႈလီၾၢင်ႉဝႆႉ မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းတွၼ်ႈၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ်ၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်မၼ်းဢွၼ်တၢင်းၶႃႈ။ မိူဝ်ႈၶမ်ႈၶိုၼ်းလိုၵ်ႉဝၼ်းထီႉ 16 ယၢင်ႈၸူး တဵင်ႈၶိုၼ်းၸၢႆႉဝၼ်းထီႉ 17 လိူၼ်ထူၼ်ႈ 9 ပီ 2025 ၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် မီးၵူၼ်းၼုမ်ႇသၢမ်ၵေႃႉ ထုၵ်ႇၺႃးၽၼ်း ထုၵ်ႇၺႃးႁဵတ်းတီႈၼႃႈသႅင်ႇႁၢၼ်ႉ တီႈၸပ်းတၢင်းသႅင်ႇႁၢၼ်ႉ ၶိူင်ႈသၵ်ႉသိူဝ်ႈၽႃႈသိူဝ်ႈၶူဝ်း ဢေႃႇတူဝ်ႇမႅတ်ႉတိၵ်ႉ သဵၼ်ႈတၢင်းသၢႆသၼ်ၵမ်ႇပႅง သၢႆၵဝ်ႇ ဢၼ်မီးဝႆႉတီႈၼႂ်းၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ၼႆႉၼႆၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ မၼ်းႁၢဝ်ႈၵႅမ်ႈတႄႉတႄႉ မီးၵူၼ်းမၢတ်ႇၸဵပ်းသၢမ်ၵေႃႉၶႃႈ။ ၵေႃႉထီႉၼိုင်ႈၼႆႉပဵၼ်ဢွၼ်ႇယိင်း တိုၵ်ႉပဵၼ်ဢွၼ်ႇယိင်းယူႇၼေႃႈ ဢႃႇယုၸင်ႇႁႃမီး 14 ပီၵူၺ်း ထုၵ်ႇၺႃးၽၼ်းတီႈၶေႃႈမိုဝ်း ထိုင်တီႈပေႃးပူတ်းၶၢတ်ႇၵႂႃႇၼေႃႈ။ ထႅင်ႈၵေႃႉၼိုင်ႈသမ်ႉပဵၼ်ၵူၼ်းၸၢႆး ဢႃႇယုလႆႈ 17 ပီ ထုၵ်ႇၺႃးၽၼ်းတီႈၵၢင်လင် လႆႈႁပ်ႉမၢတ်ႇၸဵပ်းၼႆၶႃႈ။ ထႅင်ႈၵေႃႉၼိုင်ႈသမ်ႉ ဢၼ်ၼႆႉၵေႃႈပဵၼ်ၵူၼ်းၼုမ်ႇ ပဵၼ်ၵူၼ်းယိင်းၶႃႈဝႃႈၼႃႇ ဢႃႇယုလႆႈ 16 ပီၼႆၼေႃႈ ဢၼ်ၼႆႉၵေႃႈၺႃးတီႈမိုဝ်း ထိုင်တီႈၼိဝ်ႉမိုဝ်းၼႆႉ ၶၢတ်ႇၵႂႃႇ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈမၼ်းပဵၼ်ၶေႃႈမုၼ်းတီႈတႅတ်ႈၼႅတ်ႈ ဢၼ်ၼၼ်ႉၼႃႇၼေႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ် သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ တၢင်းၾၢႆႇၽူႈၸွႆႈထႅမ်ၶဝ်ၼႆႉၵေႃႈ လႆႈႁိပ်ႈၼႅတ်ႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃ ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ဢွၼ်ႇယိင်းတီႈဢၼ်ၶေႃႈမိုဝ်းပူတ်းၵႂႃႇၼၼ်ႉၶႃႈၼႃႇ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၽႃႇလႆႈတတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၶၢတ်ႇဢၼ်တီႈမၼ်းၶၢတ်ႇၵႂႃႇၼၼ်ႉၶႃႈ ပိူၼ်ႈၵေႃႈတေဢဝ်မႃးတေႃႇၵၼ်ၼႆၼေႃႈ လႅပ်ႈတေတေႃႇလႆႈယူႇ ၵူၺ်းၵႃႈဝႃႈ ၸွင်ႇတေၸၢင်ႈမႃးၸႂ်ႉတိုဝ်းၵၢၼ်မိူၼ်ၵဝ်ႇတႄႉၵေႃႈ ဢမ်ႇႁူႉယဝ်ႉ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၵမ်းၼိုင်ႈ ႁဵတ်းၼႆၶႃႈဢေႃႈ။ ႁဵတ်းလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းႁႃၵူၼ်းတီႈဢၼ်ႁဵတ်းၼၼ်ႉၶႃႈၼႃႇ ထိုင်တီႈလႆႈႁူႉဝႃႈ တၢင်းၾၢႆႇဢၼ်ၸဝ်ႈၼႃႈတီႈၶႃႈၼေႃႈ တီႈမႄႈပိင်း ႁူင်းပလိၵ်ႈမႄႈပိင်းၼႆႉၵေႃႈ လၢတ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆႉ တီႉၺွပ်းၵုမ်းတူဝ်လႆႈၵူၼ်းသီႇၵေႃႉယဝ်ႉ ႁူမ်ႈပႃးယိုတ်းလႆႈပႃးၶိူင်ႈၸႂ်ႉၶူဝ်းတိုဝ်း ႁဵတ်းၸိူင်ႉၼႆ လႆႈႁူႉဝႃႈ ၵူၼ်းတင်းသီႇၵေႃႉၼႆႉ ပဵၼ်ၵူၼ်းၼုမ်ႇတႆးၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈပဵၼ်ၸုမ်းလႂ်ၼႆၶႃႈဝႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတွင်ႈလႆႈထၢမ်သေ တၢင်းၾၢႆႇၵူၼ်းၼုမ်ႇတႆးၼၼ်ႉတႄႉၵေႃႈ လၢတ်ႈဝႃႈ ၶဝ်ဢမ်ႇလႆႈႁဵတ်းၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇပႆႇယုမ်ႇသေၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼၼ်ႉ သိုပ်ႇၵႂႃႇၼႆၶႃႈဢေႃႈ ဝႃႈပဵၼ်ၸုမ်းလႂ် ၽူႈၶဝ်ႈၸုမ်းမီးၵႃႈႁိုဝ် ဝႃႈသင်သင်ဝႃႈၸိူင်ႉၼႆၼႆၶႃႈၼေႃႈ။ လႆႈႁူႉဝႃႈ ၸုမ်းၼႆႉၼႆႉ တေမီးၽူႈၶဝ်ႈၸုမ်းယူႇမွၵ်ႈ 20 ၵေႃႉ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ် တႆႇငိူၼ်ႈႁႃလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇဝႃႈၼႆၶႃႈ။ ၵူၼ်းၼုမ်ႇတီႈဢၼ်ၺႃးႁဵတ်းၼၼ်ႉၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈၶမ်ႈၶိုၼ်းၼၼ်ႉၼႆႉ ၸိူဝ်းၶဝ်တင်းမူတ်း တေမီးယူႇပႅတ်ႇၵေႃႉ ၶဝ်ၵႂႃႇဢႅဝ်ႇပွႆးတီႈဝတ်ႉတီႈၼိုင်ႈ ဢၼ်မီးတီႈဢိူင်ႇထႃႈဝၢင်းတၢၼ် ၸႄႈဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇ။ မိူဝ်ႈၽွင်းတီႈတေပွၵ်ႈၶိုၼ်းႁိူၼ်းၼၼ်ႉၼႆႉၵေႃႈ ထုၵ်ႇၺႃးၸုမ်းၵူၼ်းၼုမ်ႇ ဢၼ်တီႈႁဵတ်းႁၢႆႉၶဝ်ၼႃႇၶႃႈ လမ်းႁဵတ်းႁၢႆႉၶဝ် ႁဵတ်းၼႆ ယိုၼ်ယၼ်ဝႃႈ ဢမ်ႇလႆႈႁူႉၸၵ်း ဢမ်ႇယၢမ်ႈႁူႉၸၵ်းၵၼ်မႃးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵုမ်းတူဝ်ၵူၼ်းသီႇၵေႃႉၼႆႉဝႆႉယဝ်ႉ ပေႃးယဝ်ႉၵေႃႈ ၵၢဝ်ႇၼႄပၼ်တၢင်းၽိတ်းဝႃႈ ႁူမ်ႈၵၼ်ႁဵတ်းတီႈပိူၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၼွၵ်ႈလိူဝ်သေၼၼ်ႉၼႆႉၵေႃႈ ယင်းလႆႈႁူႉဝႃႈ ဢၼ်ပဵၼ်ၸုမ်းၵူၼ်းၼုမ်ႇတႆးၼၼ်ႉ မိူဝ်ႈၽွင်းတီႈၶဝ်ႁဵတ်းဝႃႈသင်ဝႃႈၸိူင်ႉၼႆ ၶဝ်ၵေႃႈမီးလွင်ႈထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ ပိူဝ်ႈဢဝ်လူင်းသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ ဝႃႈသင်ဝႃႈၸိူင်ႉၼႆ ဝႆႉပႃး ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈၼႆႉၵႂႃႇထႅင်ႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းယႂ်ႇၶႃႈၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်ၼႆ ပဵၼ်ႁႅင်းၵၢၼ်ယၢၼ်မိူင်းဢႃႈၶႃႈၼေႃႈ လုၵ်ႉတီႈဝၢၼ်ႈမိူင်းႁဝ်းသေၵေႃႈ မႃးသွၼ်ႈသဝ်းယူႇ ပိုင်ႈႁူမ်ႈပိုင်ႈၽူၺ်း သမ်ႉမႃးႁဵတ်းသၢင်ႈလွင်ႈၸိူင်ႉၼႆႁေလႄႈ ၵေႃႈပဵၼ်ၶၢဝ်ႇလိုဝ်းလင်ဝႆႉယူႇမိူဝ်ႈလဵဝ်ၼႆႉ။ ပေႃးဝႃႈၵႂႃႇဢၢၼ်ႇတူၺ်းၶွမ်းမႅၼ်ႉ တၢင်းႁၼ်ထိုင်တီႈသိုဝ်ႇၶၢဝ်ႇထႆးတႄႉ ဢမ်ႇလူဝ်ႇဝႃႈႁိုဝ်ဝႃႈၼႃႇ ၸွင်ႇမီးၽႂ်လႄႈၵႂႃႇဢၢၼ်ႇတူၺ်းၶႃႈႁႃႉ။ ပိူၼ်ႈၵေႃႈမႃးတႅမ်ႈတၢင်ႇဝႃႈထတ်းသၢင်တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ႁေလႄႈ လွင်ႈၼႆႉၼႆႉၶႃႈၼႃႇ တေယွၼ်းပၼ်တၢင်းႁၼ်ထိုင်ဢိတ်းၼိုင်ႈ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ။ မၼ်းပဵၼ်လွင်ႈယႂ်ႇၶႃႈၼႃႇ ၶႃႈၶႂ်ႈႁႂ်ႈပီႈၼွင်ႉၶႃႈၶဝ်လႆႈႁပ်ႉႁူႉပႃး ငဝ်းလၢႆးမိူဝ်ႈလဵဝ်မၼ်းပဵၼ်ႁိုဝ်ၽွင်ႈၼၼ်ႉၶႃႈၼႃႇၼေႃႈ။ ဢွၼ်တၢင်းသုတ်းၼႆႉ ၶေႃႈထီႉၼိုင်ႈၶႃႈၼေႃႈ ႁဝ်းလၢႆလၢႆၵေႃႉၵေႃႈတေမီးၵႂၢမ်းထၢမ်ၶႃႈၼေႃႈ ယွၼ်ႉပိူဝ်ႈသင်လႄႈ ၶဝ်ႁဵတ်းၼၼ်ႉၼႃႇၼေႃႈ ဢၼ်ႁဵတ်းသင်လႄႈပေႉႁတ်းႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းတႆးၼႆႉၼႆႉ ပဵၼ်ၵူၼ်းတီႈဢူၼ်ႈၼူၼ်းၶႃႈၼေႃႈ ဢမ်ႇထၢင်ႇဝႃႈ မိူၼ်ၸိူင်ႉၼင်ႇဝႃႈ ဢဝ်မိတ်ႈဢဝ်ႁၢင်ႈၵႂႃႇ ၵႂႃႇႁဵတ်းႁႆႈႁဵတ်းၼႆ မၼ်းဢမ်ႇၸႂ်ႈဝႃႈပဵၼ်လွင်ႈတီႈ ငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉတေသွႆးၼိူဝ်ႉသွႆးႁၢင်ႈၵူၺ်း သမ်ႉပေႃးဢမ်ႇၶႂ်ႈႁတ်းႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ႁဵတ်းသင်လႄႈပေႉႁတ်းၼႆ ဢၼ်ၼႆႉၵေႃႈပဵၼ်ၵႂၢမ်းထၢမ်ႁဵတ်းၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆႉသမ်ႉ မၼ်းပဵၼ်ယွၼ်ႉပိူဝ်ႈဝႃႈ ဢမ်ႇလႆႈယူႇၸွမ်းပေႃႈမႄႈႁႃႉၼၼ်ႉၼႃႇၼေႃႈ ပေႃႈမႄႈဢမ်ႇသူင်ႇႁဵၼ်းႁႃႉ ၸဵမ်မိူဝ်ႈၵေႃႉလဵၵ်ႉၼၼ်ႉၼႃႇၼေႃႈ။ ပေႃးဝႃႈၵႂႃႇၶိုၼ်ႈႁူင်းႁဵၼ်းၼႆ တီႈႁူင်းႁဵၼ်းပိူၼ်ႈၵေႃႈတေသွၼ်ၶႃႈၼေႃႈ ဝႃႈၵူၼ်းၼႆႉလူဝ်ႇလႆႈမေႃတူၺ်းထိုင်တူဝ်ၸဝ်ႈၵဝ်ႇ တေလႆႈဢမ်ႇႁဵတ်းႁႂ်ႈတူင်ႇဝူင်းၵူၼ်းသုၵ်ႉယုင်ႈဝႃႈသင်ဝႃႈၸိူဝ်းၼႆႉ ပေႃႈမႄႈဢမ်ႇမီးၶၢဝ်းယၢမ်းတူၺ်း ဢမ်ႇမီးၶၢဝ်းယၢမ်းသင်ႇသွၼ် ဢမ်ႇပၼ်လွင်ႈဢူၼ်ႈၸႂ်ႁႃႉလႄႈၸိူဝ်းၼႆႉ ဢၼ်ၼႆႉၵေႃႈမီးၵႂၢမ်းထၢမ် ပီႈၼွင်ႉၶႃႈဝူၼ်ႉဝႃႈလႅပ်ႈတေပဵၼ်ၶေႃႈလႂ်။ ယဝ်ႉၵေႃႈထီႉသၢမ်ၼႆႉသမ်ႉ ပဵၼ်ၵူၼ်းလိူဝ်ၵႂၢမ်းပေႃႈမႄႈႁႃႉ ပေႃႈမႄႈဝႃႈဢမ်ႇလႆႈႁႃႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပေႃႈမႄႈၵေႃႈပဵၼ်ၵူၼ်းတီႈႁၵ်ႉလုၵ်ႈ ၶႂ်ႈႁႂ်ႈလုၵ်ႈပဵၼ်ၵူၼ်းလီၼေႃႈ ပဵၼ်ၵူၼ်းလီၶိုၼ်ႈယႂ်ႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉသမ်ႉ မၼ်းပဵၼ်ယွၼ်ႉပိူဝ်ႈဢီႈသင် ၵွပ်ႈပိူဝ်ႈဝႃႈ ပေႃႈမႄႈၵုမ်းထိင်းဢမ်ႇလႆႈႁႃႉ ဢမ်ႇထွမ်ႇၵႂၢမ်းပေႃႈမႄႈႁႃႉ ႁဵတ်းၼႆၼႃႇၼေႃႈ။ ၵမ်းၼႆႉသမ်ႉ ၶေႃႈထီႉသီႇၶႃႈၼေႃႈ လွင်ႈႁဵတ်းသၢင်ႈၸိူင်ႉၼႆၼႆႉ ပဵၼ်ယွၼ်ႉပိူဝ်ႈဝႃႈ ဢူၺ်းၵေႃႉၸူဝ်းႁဵတ်းႁႃႉ ဢမ်ႇလႆႈႁူႉႁႅဝ်ၵေႃႈ ဢူၺ်းၵေႃႉၸူဝ်းၵႂႃႇႁဵတ်းႁႃႉ ႁႂ်ႈႁဵတ်းႁႃႉ ဝႃႈသင်ဝႃႈၸိူဝ်းၼႆႉ ဢၼ်ၼႆႉၵေႃႈ မၼ်းၵေႃႈပဵၼ်ၵႂၢမ်းထၢမ်ယူႇလၢႆလွင်ႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈတေဝႃႈ ပႃးတင်းသီႇၶေႃႈယဝ်ႉ ႁဵတ်းၸိူင်ႉၼႆ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ မၼ်းဢမ်ႇၸႂ်ႈလွင်ႈတၢင်းၵျေႃႇၶႃႈၼေႃႈ။ ပေႃးဝႃႈႁဵတ်းၵႂႃႇၸိူင်ႉၼႆယဝ်ႉၼႆ ၼႄႈၼွၼ်းၶႃႈ မၼ်းတိူဝ်ႉၶိူၵ်ႈတူဝ်ၸဝ်ႈၵဝ်ႇၶႃႈၼႃႇ။ ၵူၼ်းႁဵတ်းမၼ်းၵေႃႈ တိူဝ်ႉၶိူၵ်ႈပႃးသရေႇၼႃႈတႃ ၸိူဝ်ႉၶိူဝ်းပီႈၼွင်ႉ ၸိူဝ်ႉၶိူဝ်းႁဝ်းၼၼ်ႉၶႃႈၼႃႇ။ မၼ်းတေပႃးၵၼ်ယူႇယၢပ်ႇၵႂႃႇသဵင်ႈမူတ်း ႁဵတ်းၸိူင်ႉၼႆဢေႃႈ။ ၸိုဝ်ႈသဵင်ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ၵႂႃႇလႂ်မႃးလႂ်ၵေႃႈ ပိူၼ်ႈၵေႃႈတေၵူဝ်ႁႃႉ တေဢမ်ႇၸိူၵ်ႈႁႃႉၼႆ ႁဝ်းၶႃႈၵေႃႈႁူႉၵၼ်ယူႇၶႃႈလႄႈၼေႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးမၼ်းပဵၼ်ဝႆႉၸိူင်ႉႁိုဝ်ၼႆၼေႃႈ။ ၵမ်းၼႆႉ ပေႃးၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆ မိူင်းႁဝ်းမိူဝ်ႈလဵဝ်ၼႆႉ လၢႆလၢႆၵေႃႉၵေႃႈတေႁူႉယူႇၶႃႈၼေႃႈ ဝႃႈငဝ်းလၢႆးမၼ်းပဵၼ်ၸိူင်ႉႁိုဝ်။ မၢင်ပိုၼ်ႉတီႈလႄႈ ၸိူဝ်းၼႆႉ ပိူၼ်ႈၵေႃႈမီးလွင်ႈၵဵပ်းသိုၵ်း ဢမ်ႇၸႂ်ႈႁႃႉ။ ပေႃႈမႄႈၼႆႉ မႆႈဢူၵ်းမႆႈၸႂ်ၸွမ်းလုၵ်ႈလၢင်း လႆႈႁွတ်ႈၽႅဝ်တီႈလီတီႈငၢမ်း တီႈမိူင်းဢၼ်ၵတ်းယဵၼ်ယဝ်ႉၼႆ တႅၼ်းတီႈတေၶတ်းၸႂ်ႁဵၼ်းလိၵ်ႈၵဵပ်းငိုၼ်း သမ်ႉမႃးႁဵတ်းသၢင်ႈၸိူင်ႉၼႆၼႆ ဢၼ်ၼႆႉၵေႃႈပဵၼ်လွင်ႈတီႈလီဝူၼ်ႉယူႇၶႃႈၼေႃႈ ဝႃႈမီးယိူင်းဢၢၼ်းသင်ၸိူင်ႉႁိုဝ်ၼႆၼၼ်ႉၶႃႈၼႃႇ။ ႁဵတ်းလႄႈ ဢၼ်တီႈၶႂ်ႈပၼ်ၾၢင်ႉထႅင်ႈတႄႉၵေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈလႃႈလီႁဵတ်းၼႆ ပိူၼ်ႈတေဢမ်ႇႁူႉ ပိူၼ်ႈတေဢမ်ႇၺွပ်းလႆႈၼႆ မၼ်းဢမ်ႇမီးယဝ်ႉၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိူၼ်ႈမီးလွင်ႈလူင်ႉလႅၼ်ႇယူႇယဝ်ႉ ၼႂ်းတွၼ်ႈၶွင်ၵၢၼ်ၵဵပ်း ၵၢၼ်ၸွမ်းႁႃတူဝ်ၵူၼ်းႁဵတ်းၽိတ်း ဝႃႈသင်ဝႃႈၸိူဝ်းၼႆႉ ၵၢၼ်ၵဵပ်းသၢၵ်ႈသေႇလၵ်းထၢၼ်ၶေႃႈမုၼ်း ပႃးၸဵမ်လွင်ႈထႅၵ်ႉၼူဝ်ႇလူဝ်ႇၸီႇ ၵွင်ႈထၢႆႇ CCTV လႄႈၸိူဝ်းၼႆႉ မၼ်းမီးသဵင်ႈမူတ်းႁဵတ်းၼႆၼေႃႈ။ ႁႄႉၵေႃႈထႅင်ႈတွၼ်ႈၼိုင်ႈၶႃႈၼႃႇ ၶႂ်ႈႁႂ်ႈၵူႈၵေႃႉလႆႈႁပ်ႉႁူႉၼႆႉ ငဝ်းလၢႆးလုၵ်ႈလုမ်ႈၾႃႉၼႆႉ မၼ်းပဵၼ်ႁိုဝ်ၼႆ ၼႂ်းပီၼႆႉၶႃႈၼေႃႈ ပီ 2025 ၼႆႉ ႁဝ်းၶႃႈၵေႃႈတေလႆႈငိၼ်းၶၢဝ်ႇယူႇ တၢင်းမိူင်းဢမေႇရိၵၢၼ်ႇၼႆႉ ပိူၼ်ႈၵိုတ်းလွင်ႈၸွႆႈထႅမ် တွၼ်ႈတႃႇ ၼႂ်းမိူင်းႁူမ်ႈတုမ် ၵူၼ်းပၢႆႈၽေး ဝႃႈသင်ဝႃႈၸိူဝ်းၼႆႉၼႆႉ တိူဝ်ႉၶိူၵ်ႈမူတ်း တိူဝ်ႉၶိူၵ်ႈပႃး ၸုမ်းတူင်ႉၼိုင်ၼႂ်းတူင်ႇဝူင်းၵူၼ်း ၸုမ်းတူင်ႉၼိုင်သုၼ်ႇလႆႈၵူႈသမ်ႇသႅၼ်းပိူင် ႁဵတ်းၼႆၶႃႈၼေႃႈ။ ႁႄႉလႄႈ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉ ႁဝ်းၶႃႈၵေႃႈတေႁၼ်ပႃးထႅင်ႈ တီႈမိူင်းဢင်းၵိတ်ႉၼႆႉ ပိူၼ်ႈဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းဢမ်ႇဢဝ်ဢမ်ႇလူဝ်ႇၵူၼ်းပၢႆႈၽေးၼႆႉ။ ဢၼ်ၼႆႉပဵၼ်မိူင်းယႂ်ႇမိူင်းလူင် မိူင်းမႁႃႇဢမ်းၼၢတ်ႈ ပိူၼ်ႈမီးလွင်ႈဝူၼ်ႉၸိူင်ႉၼႆယဝ်ႉၶႃႈၼႃႇ။ တီႈမိူင်းဢမေႇရိၵႃႇၼႆႉ ပိူၼ်ႈၵေႃႈၵူတ်ႇထတ်းၺွပ်းၵူၼ်းဢမ်ႇမီးဝတ်းဢမ်ႇမီးဝႂ် လွင်ႈၸိူဝ်းၼႆႉမၼ်းပဵၼ်မႃးယဝ်ႉ ႁဵတ်းၼႆၶႃႈဢေႃႈ။ ႁႄႉလႄႈ တၢင်းသဝီႇတဵၼ်ႇၶႃႈၼေႃႈ ၵေႃႈမႃးပိုၼ်ၽႄႈ မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်း ၼႆႉၵေႃႈတေၵိုတ်းလွင်ႈၸွႆႈထႅမ် မိူင်းႁူမ်ႈတုမ်မျၢၼ်ႇမႃႇယဝ်ႉ ႁဵတ်းၸိူင်ႉၼႆ။ လွင်ႈၸိူင်ႉၼႆၼႆႉ မၼ်းပဵၼ်ငဝ်းလၢႆးလုၵ်ႈလုမ်ႈၾႃႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵိုတ်းပိူၼ်ႈတတ်းလွင်ႈၵမ်ႉၸွႆႈ ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၼ်းမိူင်းၶႃႈၼေႃႈ ၵေႃႈလႆႈမႃးပိုင်ႈဢိင်ယူႇၼႂ်းမိူင်းထႆးၼႆႉ သွၼ်ႇဝႃႈ ၵုသူဝ်ႇၵၢမ်ႇလီၼႃႇယဝ်ႉ။ ႁဝ်းလၢတ်ႈၸွမ်းလွင်ႈပဵၼ်တႄႉမၼ်းၶႃႈၼေႃႈ ပိူၼ်ႈၵေႃႈပၼ်ယူႇပၼ်သဝ်း ပိုတ်ႇႁဵတ်းပၼ်ဝတ်းမႂ်ႇ ဝတ်းဝႂ် ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဝႃႈ ႁႂ်ႈႁၵ်ႉတူဝ်ၸဝ်ႈၵဝ်ႇၽႂ်မၼ်းႁႅဝ်ၵေႃႈ ႁႂ်ႈလႆႈဝူၼ်ႉႁၼ်ထိုင်ၽွၼ်းယွၼ်ႈဢၼ်တေၸွမ်းမႃး ၶတ်းၸႂ်ႁဵၼ်းလိၵ်ႈႁဵတ်းၵၢၼ် လွင်ႈဢမ်ႇလီၼႆႉ ယႃႇပေပႆ ယႃႇပေႁဵတ်းသေၵမ်းၼႆ ၶႂ်ႈပၼ်တၢင်းႁၼ်ထိုင်လႄႈ ၶႂ်ႈယွၼ်းတိုၵ်းသူၼ်းၸိူင်ႉၼင်ႇၼႆၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။